ၵႂႃႇၵႂႃႇ ဝၼ်းသွင်ဝၼ်းပူၼ်ႉမႃးၼႆႉၵေႃႈလႄႈ ပႃႇတီႇမႂ်ႇသုင်ၸိုင်ႈတႆး ပဵၼ်ဝၼ်းၵိူတ်ႇၶဝ် လႆႈၼႄၽၢင်ႁၢင်ႈသိုၵ်း တီႈဝၢၼ်ႈႁႆး။ လွင်ႈၸိူဝ်းၼႆႉ ပီႈၼွင်ႉပႄႉၵေႃႈ တေႁၼ်ဢဝ်တင်းၼမ်တင်းလၢႆ ၵေႃႈမိူၼ်ၵၼ်ၵူႈပီၵူႈပီ။ လွင်ႈလီတႄႉ ဢမ်ႇပၼ်ၵူၼ်းမိူင်းႁၼ်သေဢိတ်း။ ႁဵတ်းသင်လႃႇၼႆ ႁဵတ်းသိုၵ်းမႃး ပီယၢဝ်းၶၢဝ်းႁိုင် ႁူဝ်ပေႃးႁွၵ်ႇ ၵိၼ်ၵိၼ် တွင်ႉပေႃးတႅၵ်ႇ ၵိၼ်ၵိၼ် တွင်ႉပေႃးတေတႅၵ်ႇ တွင်ႉပေႃးၵႂ်ႈ ၵူႈၵေႃႉၵူႈၵေႃႉ ၵူၼ်းလူင်ၵူၼ်းလၢင်ၼၼ်ႉ ႁဵတ်းပေႃးထဝ်ႈဢႃႈ ၵမ်းၵႂႃႇႁဵတ်းပျီႇတူႉၸိတ်ႉဢေႃႈ ၵမ်းၵျွၵ်ႉၵႂႃႇၵျွၵ်ႉမႃးဢေႃႈ။ ၵူၺ်းၵႃႈဝႃႈ ၵူၼ်းမိူင်းၵေႃႈ ၼိုင်ႈၶႅၼ်းၼႃႇလိူဝ်ၵဝ်ႇ ၼႃႇလိူဝ်ၵဝ်ႇသေဢမ်ႇၵႃး သိုၵ်းၵေႃႈၼမ်မႃးလိူဝ်ၵဝ်ႇ။ ၵူၼ်းယွင်ႇဢမ်းၼၢတ်ႈၼႂ်းမိူင်းတႆး ၵေႃႈၼမ်မႃးလိူဝ်ၵဝ်ႇ။ ၸဝ်ႈသိုၵ်းၵေႃႈလၢတ်ႈလူး ႁဝ်းတိုၵ်းမႃးၼႆႉ လၢႆသိပ်းပီမိူင်းၵူၼ်း ၵေႃႈ ၵူၼ်းမိူင်းၼိုင်ႈၶႅၼ်းတုၵ်ႉၶတိၵ်းတိၵ်း။ မၼ်းဢမ်ႇယဝ်ႉ ပေႃးလႆႈဝႃႈတိုၵ်းၵၼ်ၼႆ ၵွင်ႈၵၢင်ႇတိုၵ်းၵၼ်ၼႆ မၢၼ်ႈၵေႃႈပေႉႁဝ်းလႆႈ ႁဝ်းၵေႃႈပႆႇပေႉမၢၼ်ႈလႆႈ။ ႁဝ်းဢုပ်ႇၵၼ်ၼိူဝ်ၽိူၼ်ၼႆႉ လီတီႈသုတ်း။ မၼ်းၵေႃႈၸႂ်ႈၶွင်ၸဝ်ႈ ဢၼ်ၸဝ်ႈယွတ်ႈသိုၵ်းႁဝ်းလၢတ်ႈၼၼ်ႉၼႃႇ။ ၵူၺ်းၵႃႈဝႃႈ ဝၼ်းမိူဝ်ႈၼႆႉ ၵူၼ်းမိူင်းတႆးႁဵတ်းသင်လႄႈ လႆႈၵွတ်ႇၽၢၼ်လူင်းမႃး၊ ႁဵတ်းသင်လႄႈ ဢမ်ႇမၢၵ်ႈမီးလီပဵၼ်လႆႈၵႂႃႇတၢင်းၼႃႈ။ ၵူၼ်းမိူင်းႁူဝ်ၵူၼ်းႁဝ်းလႆႈယွမ်းလူင်း၊ ၵူၼ်းပၢႆႈၼမ်ၶိုၼ်ႈၵူႈဝၼ်း။ ႁဵတ်းသင်ပဵၼ်ၸိူင်ႉၼၼ်ၼႆ သိုၵ်းႁဝ်း ၵူၼ်းသိုၵ်းႁဝ်း ဢမ်ႇဝႃႈၸုမ်းတၢင်းႁွင်ႇတၢင်းၸၢၼ်း ၶဝ်လႆႈထတ်းသၢင်တူၺ်းၵႂႃႇႁႃႉ လွင်ႈၼႆႉ။ ၸွင်ႇၶဝ်ထတ်းသၢင်တူၺ်းၼႆၵေႃႈ ၶႂ်ႈထၢမ်တူၺ်း။ ဝၼ်းမိူဝ်ႈၼႆႉ ႁူဝ်ၵူၼ်းတႆးႁဝ်းၼႆႉ ယွမ်းလူင်းၵူႈပီၼႆႉ ၶႂ်ႈဝႃႈႁူဝ်ႁဵင်ဝႃႈၶႃႈၼႃႇ။ တေႃႇပီၼႆႉၼႃႇ ၼၼ်ႉၵေႃႈ 500-600 ဢႃႈ တေႃႇပီၼႆႉ ဢၼ်ယွမ်းလူင်း ယွမ်းလူင်း ဢၼ်ၵႂႃႇပၢႆႈဢႃႈ မိူင်းပိူၼ်ႈ ႁဵတ်းသင်လႃႇၼႆ ယွၼ်ႉပိူဝ်ႈ သိုၵ်းၼမ်ၶိုၼ်ႈမႃး ၼမ်ၶိုၼ်ႈမႃး သိုၵ်းၵေႃႈၵဵပ်းတၢင်းၼိုင်ႈ သိုၵ်းပိူၼ်ႈၵေႃႈမႃးၵဵပ်းတၢင်းၼိုင်ႈ ႁဝ်းၵၼ်ၵေႃႈသမ်ႉၶိုၼ်းၽိတ်းၵၼ်တၢင်းၼိုင်ႈ ႁဝ်းၵၼ်သိုၵ်းၵၼ်ၶိုၼ်းတဵၵ်းၵူၼ်းၼၼ်ႉၵူၼ်းမိူင်းထႅင်ႈတၢင်းၼိုင်ႈ ႁဝ်းၵၼ်ၸႂ်ႉၸိုဝ်ႈတႆး ဢွၼ်ပိူၼ်ႈမႃးပေႉၵိၼ်ၵူၼ်းၶိူဝ်းတႆးထႅင်ႈတၢင်းၼိုင်ႈ။ ဢၼ်ၼႆႉပဵၼ်လွင်ႈတၢင်းတီႈၵူၼ်းမိူင်းလႆႈထူပ်း သမ်ႉထႅင်ႈမီးလူတ်ႉမီးၵႃး ၵမ်းသိုၵ်းၸုမ်းလႂ်မႃးၵေႃႈ သႂ်ႇၶွၼ်ႇ သႂ်ႇသင် သႂ်ႇမူၼ်ႈ ၵႆႇဢၼ်ဝူၼ်ႉ ၵႂၢႆးဢၼ် လႆႈသႂ်ႇၵူႈၸုမ်း ၼႃႇ ၸုမ်းလႂ်မႃးၼႂ်းဝၢၼ်ႈ ယွၼ်းၵိၼ်ၵႆႇ မႃးယွၼ်းၵူၼ်းႁႃႉ ၵႂႃႇၶုတ်းတႃႈၶုတ်းတၢင်း ၵႂႃႇႁဵတ်းတပ်ႉၵမ်ႈမၢၼ်ႈၵေႃႈ မၢင်ထႅင်ႈတၢင်း သိုၵ်းႁဝ်းၵၼ် မၢင်ထႅင်ႈတၢင်းၼႆႉ မၼ်းပဵၼ်ၸိူင်ႉၼႆ။ ၵူၼ်းမိူင်းတႆးၼႆႉ ဢမ်ႇမီးၽႂ်ၶၢမ်ႇလႆႈၶႃႈလူး။ ၵိူတ်ႇလုၵ်ႈမႃးၼႆႉ ၵွၼ်ႇတေယႂ်ႇ ဢွၼ်ႇဢိတ်းၵေႃႈၼႆႉ ၵွၼ်ႇတေယႂ်ႇ လဵင်ႉမိူဝ်ႈ လဵင်ႉမိူဝ်ႈ ၽဵဝ်ႈၶီႈၽဵဝ်ႈယဵဝ်ႈၼႆႉ ဢမ်ႇမီးၽႂ်ႁၼ်ၼေႃႈ၊ ၸုမ်းလႂ်ၵေႃႈဢမ်ႇမႃးႁၼ်။ ၵေႃႈၼႆ ပေႃးႁႃယႂ်ႇၶိုၼ်ႈမႃး ႁႃၸႂ်ႉၵၢၼ်ၸႂ်ႉငၢၼ်းလႄႈ ႁုင်မႃးဝႃႈ ၼၼ်ႉၵေႃႈ ၵႂႃႇႁႃလၢႆပႅတ်ႈလႄႈ။ ၶႃႈၵေႃႈ ယႃႇမႃးလူင်းလူး ဝႃႈပီႈၼၢင်းၼႆႉ မီးလုၵ်ႈသွင်ၵေႃႉၼႆႉ ဢဝ်ၵႂႃႇလႄႈ တေႃႇလဵဝ် ပႆႇႁၼ်ၼႃႈလုင်းဝႃႈ တၢႆလိပ်း ဢမ်ႇႁူႉ ဢမ်ႇႁူႉသင်။ တႄႉ ႁဵတ်းၶိူၼ်းႁဵတ်းယေးၼႆႉၶႃႈ ပွၵ်ႈလႆႈႁဵတ်း မီးသွင်ၵေႃႉ ဢဝ်ၵႂႃႇမူတ်းဢႃႈ။ ပဵၼ်ၼႆၶႃႈၼႃႇ ၵူၼ်းမိူင်းတႆး လႆႈထူပ်းတုၵ်ႉၶ ႁဵတ်းသင်လႄႈ ႁူဝ်ၵူၼ်းႁဝ်းယွမ်း၊ ႁဵတ်းသင်လႄႈ ၵူၼ်းမိူင်းဢွၼ်ၵၼ်ပၢႆႈ၊ ႁဵတ်းသင်လႄႈ မိူင်းႁဝ်းဢမ်ႇမီးလွင်ႈလွတ်ႈလႅဝ်း။ တပ်ႉသိုၵ်းမၼ်း တေႃႈလဵဝ်ၼႆႉ ၼမ်ၶိုၼ်ႈ ၼမ်ၶိုၼ်ႈမႃးၼႃႇ။ တီႈမိူဝ်ႈမိၼ်းဢွင်ႇလၢႆႇ ယိုတ်းဢႃႇၼႃႇၼႆႉ မိူင်းႁဝ်းၼႆႉ ၶႅၼ်းသုၵ်ႉသၵ်ႉထႅင်ႈ၊ ဢမ်ႇႁူႉၸုမ်းလႂ်ပဵၼ်ၸုမ်းလႂ် ႁႆႈၵႃႈဝၢင်းၵႃႈပဵၼ် ၵူၼ်းမိူင်းၼႆႉ ပဵၼ်ယိူဝ်ႇမၼ်း။ ဝၢၼ်ႈမိူင်းလႆႈႁၢမ်းလႆႈလူႉတၢႆ သထေး ဢၼ်ပဵၼ်ယၢမ်ႈမီးငိုၼ်းမီးၶမ်း ပဵၼ်ၵူၼ်းၽၢၼ်ၵူၼ်းယွၼ်းၵေႃႈမီး မၢင်ၵေႃႉယွင်ႇၸွမ်း ၵွင်ၽိုၼ်းၵွင်ၽႆး တၢႆၵႂႃႇၵေႃႈမီးတင်းၼမ်။ ဢမ်ႇမီးၽႂ်ႁူႉၸွမ်းႁၼ်ၸွမ်းလွင်ႈၼႆႉ၊ ဢမ်ႇမီးၽႂ်ထတ်းသၢင်တူၺ်း၊ ဢမ်ႇမီးၸုမ်းလႂ်မႃးဢဝ် ၶုၼ်ၽွၼ်းၼႆႉလႄႈ ထတ်းသၢင်ယႂ်ႇယႂ်ႇတႅၼ်းတႅၼ်း ဢမ်ႇမီးၶႃႈ။ ပၢင်တိုၵ်းၵေႃႈလႆႈဢဝ်မႃးၵႂႃႇယုပ်ႈသႂ်ႇၵေႃႈလႆႈၵေႃႈ တၢႆၵၼ်ၼႃႇ။ ၵူၼ်းမိူင်းၼႆႉ ၶၢမ်ႇၶီႈသူမ်ဢႃႈ။ ပေႃးဝႃႈပၢင်တိုၵ်းပုပ်ႉ ၵူၼ်းမိူင်းမၼ်းလႆႈပၢႆႈ သိုၵ်းမၼ်းၵေႃႈယူႇၼႂ်းႁိူၼ်းၵူၼ်းမိူင်း ၵေႃႈယိုဝ်းၵၼ်ၵေႃႈ ၵွႆမူတ်း။ ဝၢၼ်ႈႁၢမ်း မိူင်းႁၢမ်း ၵူၼ်းႁၢမ်း ၵူၼ်းပၢႆႈ ပၢႆႈၵမ်ႈၽွင်ႈ ပၢႆႈမႃးတၢင်းၸၢၼ်း တိုၵ်ႉပွတ်းၸၢၼ်း ပၢႆႈပွတ်းႁွင်ႇ ပၢႆႈ ပၢႆႈမႃး မၼ်းႁိုဝ်ၵိုတ်းသင် မိူဝ်းၶိုၼ်းတီႈၵဝ်ႇဢႃႈ။ ႁိူၼ်းၵေႃႈမီး ဝူဝ်းၵႂၢႆးၵေႃႈမီး ႁႆႈလွၵ်းၼႃးၵေႃႈ ႁူႉၵႂႃႇမီးတင်းလၢႆ။ ပိူၼ်ႈဢဝ်ၵႂႃႇမူတ်းၼႃႇ လူတ်ႉၵႃးၵေႃႈ ပေႃးဢမ်ႇတၼ်းလႆႈဢဝ်ၵႂႃႇၵေႃႈ ပႅတ်ႈ ပိူၼ်ႈသွၵ်ႈမႃးၼၼ်ႉၼႃႇ လႃႈသဵဝ်ႈ ၵိုတ်းသင်လႄႈ ပလဵင်ႉ ၵမ်းလိုၼ်းမႃး ဢၼ်တိုၵ်းၵၼ်ပူၼ်ႉမႃး တိုၵ်းလႆႈမႃးၵေႃႈ ယူႇဢမ်ႇလႆႈၵမ်းၼႆႉ ၶႄႇမိပ်ႇမႃး ၵမ်းလိုၼ်းၵေႃႈ ၵဝ်ႈၵႃႉၵေႃႈလႆႈထွႆ မႃးၼႃႇ ၶိုၼ်းမိူဝ်းယူႇၶိုၼ်း ထီႉၼႆႉၵေႃႈ ၼွင်ၶဵဝ် သီႇပေႃႉ ၵျွၵ်ႉမႄး ၵျွၵ်ႉမႄး ဢမ်ႇႁူႉပေႃးဝႃႈ ဢုပ်ႉတႄႉ ၼၢင်းယၢၼ်းၼႃႇ ၸိူဝ်းၼႆႉ သမ်ႉထႅင်ႈ ဢၼ်တေပဵၼ်ပၢင်တိုၵ်း ဝၼ်းမိူဝ်းၼႃႈၼႆႉထႅင်ႈ ဢမ်ႇပႆႇယဝ်ႉၶႃႈၼႃႇ၊ ပၢင်တိုၵ်းၼႆႉ ဢမ်ႇပႆႇယဝ်ႉၶႃႈၼႃႇ။ ႁဵတ်းသင်လႃႇ PDF တိုၵ်းတိုၵ်းမႃးၼႃႇ ဝၼ်းမိူဝ်းၼႆႉ ပဵၼ်ဝႃႈ ယၢင်းႁႃႉ ယၢင်းၽိူၵ်ႇ ယၢင်းလႅင် ၶၢင် ႁဝ်းတိုၵ်းတိုၵ်းမၼ်းၼေႃႈ၊ ၸိၵ်းၵူၼ်းၸိၵ်းၵျၢမ်း တိုၵ်းတၢပ်ႇၵၼ်လီလီၼေႃႈ။ ဢမ်ႇပႆႇယဝ်ႉၶႃႈ။ ၵူၼ်းမိူင်းႁဝ်း တေထူပ်းထႅင်ႈတင်းၼမ် တၢင်းၼႃႈ တႅၼ်းတေသိုပ်ႇၵႂႃႇထႅင်ႈ တေတုၵ်ႉၶၵႂႃႇထႅင်ႈတင်းၼမ် ဢမ်ႇမီးၽႂ်ႁူႉလႆႈလွင်ႈၼႆႉ။ ဢၼ်ပၢႆႈၵေႃႈ တိုၵ်ႉမီးၵူႈဝၼ်း။ ၶႃႈၵေႃႈမွၵ်ႇဝႃႈ မိူင်းတႆးၼႆႉ ပေႃးသိုၵ်းၼမ် ၵူၼ်းမိူင်းၵေႃႈ တိုၼ်းတုၵ်ႉၶ။ မၼ်းႁူႉၸုမ်းလႂ်ပဵၼ်ၸုမ်းလႂ်။ ပေႃးၵွင်ႈယူႇၼႂ်းမိုဝ်း မၼ်းၵေႃႈဢမ်ႇၵူဝ်ၽႂ်လူး ၵူၼ်းၼႆႉ။ ပေႃးမီးမွၵ်ႈ 20 30 ၵေႃႉ မၼ်းၵေႃႈ ပိူၼ်ႈတိုၵ်းမၼ်း မၼ်းၵေႃႈတိုၵ်းပိူၼ်ႈဢႃႈ။ ၸႂ်ၵူၼ်းၼႆႉ မၼ်းထူပ်းလွင်ႈတၢင်းတုၵ်ႉၶ မၼ်းထုၵ်ႇပေႉၵိၼ်မႃးႁိုင်ၼႃႇ၊ ထုၵ်ႇပေႉၵိၼ်မႃး ပၢၼ်သိုပ်ႇပၢၼ်ၼႆႉၵေႃႈၼႆ မၼ်းယဵၼ်လႆႈ မၼ်းတႅၵ်ႇၶိုၼ်ႈမႃး မၼ်းၸတ်းၶိုၼ်ႈမႃးၵွၼ်ႇ မၼ်းၵေႃႈယိပ်းၵွင်ႈ ပေႃးယိပ်းၵွင်ႈမႃးၵေႃႈ ပေႃးဢမ်ႇၶဝ်ႈ PDF မၼ်းၵေႃႈၶဝ်ႈၸွမ်းမၼ်း တီႈၼၼ်ႈၼႃႇ။ ပေႃးႁဵတ်းၼၼ်မႃးၵေႃႈၼႆ မၼ်းပဵၼ်တၢင်းၸဵပ်းၸႂ်ဢႃႈ မၼ်းၵေႃႈသၵ်းၵူႈမဵဝ်းၼႆ။ ပဵၼ်လွင်ႈတၢင်းသုၵ်ႉသၵ်ႉ လွင်ႈပုၼ်ႈတႃႇၸိူဝ်ႉၶိူဝ်းတႆးႁဝ်း။ ပေႃးဢုပ်ႇၵၼ်လႆႈၵေႃႈ ဢၼ်ၸဝ်ႈသိုၵ်းဝႃႈၼၼ်ႉၼႃႇ ၵူၺ်းဝႃႈ တိုၵ်းၵၼ်ၵေႃႈ ႁႂ်ႈလႆႈတႄႉ မီးၽႂ်ပေႉၽႂ်။ ဢၼ်တေၼႃႇၼႆႉ ၵူၼ်းမိူင်းဝၼ်းမိူဝ်ႈၼႆႉ ၵူၼ်းသိုၵ်းတႆးၵေႃႈ ႁူႉလူး ဝႃႈတိုၵ်းၵေႃႈ မၼ်းၵႂႃႇလႂ်လႆႈႁႃႉ မၼ်းပေႉၵၼ်လႆႈ။ ၵမ်းလိုၼ်းမႃး ၵမ်းတေႃႇလႆႈ ၵဝ်ၵႃႉၶဝ် ယူႇလႃႈသဵဝ်ႈ တိုၵ်းလႅဝ်ႉ တိုၵ်းလႆႈ ၵမ်းလႆႈ လႆႈဢဝ်ၵူၼ်းမႃးတၢႆ 600 ဢၼ်လႆႈၵၢၼ်ဢဝ် ငႄႈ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  ၶိုၼ်းၼႆၼၼ်ႉ မၢၼ်ႈၶိုၼ်းထူဝ်းၶဝ်ၶိုၼ်းဢဝ်လူး ဝၼ်းမိူဝ်ႈၼႆႉ။ ဢၼ်ၵမ်ယူႇမိူင်းႁဝ်းၼႆႉ ဝၼ်းမိူဝ်ႈၼႆႉၼႆႉ မၼ်းၸႂ်ႈမၢၼ်ႈ မၼ်းပဵၼ်ၶႄႇ ၶႄႇၵမ်ဝႆႉ ၵမ်ဝႆႉမိူင်းမၢၼ်ႈ။ ပေႃးမီးဢဝ်မၢၼ်ႈလႅၼ်ႈႁႃၶဝ် ၵမ်းၵႂႃႇႁႃရတ်ႉသျႃး ၵႂႃႇႁႃမၢၼ်ႈ ၵႂႃႇႁႃၶႄႇၼႆ ႁဵတ်းၼႆၵူၺ်း။ ၵမ်းလိုၼ်းမႃးၵေႃႈ ၵေႃႈလႆႈပၼ်ဢႃႈ ပေႃးၶႄႇငႅၼ်းမႃးလႄႈ ပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽၢၵ်ႇထိုင်ပီႈၼွင်ႉတႆးဝႃႈ ဢဝ်တူဝ်လွတ်ႈၵေႃႈ ပဵၼ်ယွတ်ႈၵူၼ်း ဝၼ်းၼၼ်ႉၵူၺ်းၼႃႇ ဝၼ်းမိူဝ်ႈၼႆႉ ဢမ်ႇၸၢင်ႈႁဵတ်းၶႃႈလူး လိူဝ်သေႁဵတ်းၼႆ။ ၵူၼ်းမိူင်းတႆး ပေႃးသူတိုၵ်ႉယူႇမိူင်းႁဝ်းၼႆႉ ၶႃႈ 100 ပီၵေႃႈ ပႆႇၶိုၼ်ႈယႂ်ႇလႆႈ။ သိုၵ်းႁဝ်းတိုၵ်ႉၼမ်ၶိုၼ်ႈတိၵ်းတိၵ်း ဝၼ်းမိူဝ်ႈၼႆႉ 100 ပီ ပႆႇၶိုၼ်ႈယႂ်ႇလႆႈ။ ဢမ်ႇၸႂ်ႈဝႃႈ ၶႃႈၸုတ်ႇတွင်းမုင်ႈမွင်းႁႂ်ႈၵူၼ်းမိူင်းပၢႆႈ။ ၵူၺ်းၵႃႈ ပေႃးႁၼ်လိူဝ်ႁၼ်လႅင်း ႁဝ်းဝူၼ်ႉဝႃႈ မၼ်းယူႇလႆႈ ႁဝ်းတေပဵၼ်ႁိုဝ်ၵေႃႈ ဢၼ်တႅပ်းတတ်းၸႂ်ယူႇ ႁဝ်းၵေႃႈၸူမ်းၸွမ်းလွင်ႈၼၼ်ႉတႄႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၵူၼ်းၶိူဝ်းတႆးၼႆႉ ၶႃႈဢမ်ႇႁၼ် မၢင်ၵေႃႉၼႆႉ မႃးတၢင်ႇမိူင်းၼႆႉ မႃးႁႃႁဵတ်းႁႃႁၢႆ မိူဝ်းႁဵတ်းၶိုၼ်းႁဵတ်းယေး မၢင်ၵေႃႉ ဢမ်ႇတၼ်းလႆႈမိူဝ်းယူႇၶႃႈ။ မိူဝ်ႈမၢၵ်ႇမိူဝ်းယုမ်ႇၼႆႉၵေႃႈ ၵွႆလႃႈလႃႈ။ မိူဝ်ႈပၢင်တိုၵ်းၵၼ် မိူဝ်ႈၵမ်းၼိုင်ႈ 27 ၼႆႉ ၵေႃႈယႃႇလႆႈၽၢၵ်ႇပီႈၼွင်ႉၶဝ်ဝႃႈ ယူႇၵႃႈလႂ်ၵေႃႈ ႁႂ်ႈမေႃလိုမ်းလႃးတူဝ်ၵဝ်ႇ ယူႇမိူင်းႁဝ်းၵေႃႈ ႁႂ်ႈၾၢင်ႉသတိ ယူႇၵိၼ်သတိၵိၼ်။ ဢမ်ႇမီးသင်ၼင်ႇၵဝ်ႇ လွင်ႈတူဝ်တွၼ်းၵႂႃႇ ဝၼ်းတႃႇမိူဝ်းၼႃႈၼႆႉတႄႉ ၶႃႈတႄႉ ၶႃႈတူၺ်းပႆႇႁၼ် ၼႂ်းမိူင်းႁဝ်းၼႆႉ ၵူၼ်းမိူင်းတေတုၵ်ႉၶ ထႅင်ႈတၢင်းၼမ် ထႅင်ႈတၢင်းၼႃႈ ၸူဝ်ႈလုၵ်ႈၸူဝ်ႈလၢၼ်ႁဝ်းပုၼ်ႉ ထႅင်ႈၵေႃႈ ပႆႇႁၼ်ၵတ်းယဵၼ်လႆႈ။ မိူင်းႁဝ်းၼႆႉၼႃႇ ယွၼ်ႉသိုၵ်းသိူဝ်မၼ်းၼမ် ၵူၼ်းမိူၵ်ႈၵူၼ်းလိူင်ႇ ႁဵတ်းၶုၼ်ၵေႃႈၼမ် မၼ်းမီးၸႂ်တြႃးၼမ် ၸႂ်မိူၵ်ႈၸႂ်လိူင်ႇၵေႃႈ ၵႃႈပၢၼ်မိူဝ်ႈလဵဝ်ၼႆႉ မၼ်းၼမ်ၶိုၼ်ႈမႃး။ ၵွပ်ႈပိူဝ်ႈၼၼ်လႄႈ ၽၢၵ်ႇပီႈၼွင်ႉႁဝ်းၼႆႉ မႂ်ႇသုင်ၶႃႈ ဝၼ်းၼႆႉၼၼ်ႉဢွၼ်ႇ။